မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇပတႆးႁဝ်းၶဝ်ၶႃႈတင်းသဵင်ႈ။ ၼႂ်းဝၼ်းတီႈ 20 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ၼႂ်းၸႄႈဝဵင်းၵျွၵ်ႉမႄး ထုင်ႉမိူင်းငေႃႉၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းတိုၵ်ႉၺႃးၸၢၵ်ႇမၢၵ်ႇ လူႉတၢႆမၢတ်ႇၸဵပ်းလၢႆၵေႃႉ၊ ႁိူၼ်းယေးၵူၼ်းမိူင်းၵေႃႈ ၾႆးမႆႈလူႉၵွႆ ဢမ်ႇယွမ်း 10 လင်ၼႆၶႃႈ။ မိူဝ်ႈဝႃး ယၢမ်းၵၢင်ၶမ်ႈ 8 မူင်းပၢႆၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ၼႂ်းၼႃႈတီႈသိုၵ်း TNLA ၵုမ်းၵမ်ထႅင်ႈလႄႈ လႆႈတိုၵ်းၺႃးႁိူၼ်းယေးၵူၼ်းမိူင်း ဢၼ်မီးတီႈပွၵ်ႉၵၢတ်ႇ ထုင်ႉဝဵင်းမိူင်းငေႃႉ ႁဵတ်းႁႂ်ႈၾႆးမႆႈႁိူၼ်းသွင်လင်လႄႈ သွင်ၵေႃႉမႄႈလုၵ်ႈ လႆႈၺႃးၾႆးမႆႈတၢႆထင်တီႈၼႂ်းႁိူၼ်းၼႆၶႃႈ။ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇၼႆႉသေ ထဝ်ႈယိင်းဢႃႇယု 52 ပီၵေႃႉၼိုင်ႈလႄႈ ၵူၼ်းၸၢႆးၼုမ်ႇဢႃႇယုမွၵ်ႈ 25 ၼႆႉ လႆႈလူႉတၢႆ။ တေႃႇထိုင်ယၢမ်းလဵဝ် တိုၵ်ႉႁႃႁၼ်တူဝ်တၢႆၵေႃႉပဵၼ်လုၵ်ႈၵူၺ်း။ လိူဝ်ၼၼ်ႉ ထဝ်ႈၸၢႆးၵေႃႉၼိုင်ႈလႄႈ ၼုမ်ႇၸၢႆးၵေႃႉၼိုင်ႈၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်းဝႆႉၼႆၶႃႈ။ မိူဝ်ႈၼႆႉ ဝၼ်းတီႈ 21 ယၢမ်းၵၢင်ၼႂ် မွၵ်ႈ 4 မူင်းၼႆႉၵေႃႈ ယွၼ်ႉဢုမ်ႇၵႅတ်ႉသ်တႅၵ်ႇ တီႈႁိမ်းႁိူၼ်း ဢၼ်ၺႃးမၢၵ်ႇတူၵ်းသႂ်ႇၼၼ်ႉလႄႈ ၾႆးမႆႈႁိူၼ်းထႅဝ်ထႅင်ႈသေလင် ယွၼ်ႉမၢၵ်ႇတူၵ်းသႂ်ႇၼႆႉသေ ႁဵတ်းႁႂ်ႈၵူၼ်းမိူင်း မီးလွင်ႈလူႉသုမ်း ၶူဝ်းၶွင်ႁိူၼ်းယေးတင်းၼမ်ၼႆၶႃႈ။ ယၢမ်းလဵဝ် တီႈဝဵင်းမိူင်းငေႃႉ ၼႂ်းၸႄႈဝဵင်းၵျွၵ်ႉမႄးၼႆႉ သိုၵ်းတဢၢင်း TNLA သင်ႇႁၢမ်ႈဢမ်ႇပၼ်ၵူၼ်းၶဝ်ႈဢွၵ်ႇဝႆႉၸူဝ်ႈၶၢဝ်းလႄႈ ၵူၼ်းဝၢၼ်ႈၵူၼ်းမိူင်း ၶမ်ဝႆႉၼႂ်းၵႄႈပၢင်တိုၵ်းတင်းၼမ်။ ၽွင်းသိုၵ်းတဢၢင်း သင်ႇပိၵ်ႉဢိုတ်းသဵၼ်ႈတၢင်းဝႆႉၼႆႉ ၶူဝ်းၵုၼ်ႇၶွင်ၵိၼ်ယႅမ်ႉၵေႃႈ ၵႃႈၶိုၼ်ႈမႃးႁႅင်းလႄႈ ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇႁၢဝ်ႈႁႅင်းဝႆႉၼႆၶႃႈ။ ဝၢႆးသိုၵ်းမၢၼ်ႈ ယိုတ်းသိမ်းလႆႈၶိုၼ်းဝဵင်းသီႇပေႃႉ ၽွင်းၵၢင်လိူၼ်ဢွၵ်ႇထူဝ်ႇပႃႇ ပီ 2025 မႃးယဝ်ႉၼႆႉ ၾၢႆႇသိုၵ်းမၢၼ်ႈ ၵႆႉၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းၼႃႈတီႈ သိုၵ်းတဢၢင်း TNLA ၵုမ်းၵမ်ဝႆႉၼႆႉ တိုၵ်ႉႁၢဝ်ႈႁႅင်းမႃး။ မိူၼ်ၼင်ႇ ၼႂ်းၶၢဝ်းတၢင်း 3 ဝၼ်း ထပ်းၵၼ်မႃးၼႆႉၵူၺ်း သိုၵ်းမၢၼ်ႈပွႆႇမၢၵ်ႇ ဢမ်ႇယွမ်းပႅတ်ႇပွၵ်ႈ၊ ၵူၼ်းမိူင်းလႆႈလူႉတၢႆ ယွၼ်ႉၸၢၵ်ႇမၢၵ်ႇၼႆႉၵေႃႈ ဢမ်ႇယွမ်းပႅတ်ႇၵေႃႉ၊ ၵူၼ်းမၢတ်ႇၸဵပ်းၵေႃႈ ဢမ်ႇယွမ်း 16 ၵေႃႉယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။